ဢေႃႈ တီႈၶႃႈ ဝၼ်းလီမီးမင်ႇၵလႃႇ မိူဝ်ႈၼႆႉ သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ လႆႈမႃးယဝ်ႉ 2569 ဝႃႇ ပီတႆး 120 ၼီႈ လိူၼ် 4 မႂ်ႇ 14 ၶမ်ႈ ဝၼ်းဢႃးတိတ်ႉ လိူၼ်မၢတ်ႉၶျ် ဝၼ်းထီႉ 1 ပီၶရိတ်ႉ 26 ၼႆႉ ၸင်ႇတေမီးမႃး ၸဝ်ႈတႃႇၼ သွမ်ႈဝၼ်းႁဝ်း ဢၼ်ယူႇသဝ်းတီႈ ဝဵင်းၵၼ်ႇတီႇ မိူင်းသီႇ ၼႆႉယူႇၶႃႈယဝ်ႉ။ ၼႆႉ ၸဝ်ႈတႃႇၼ ဢၼ်လူႇတၢၼ်းမႃးၸမ်ႉၼႆႉ ဢိင်ဢဝ်လွင်ႈတၢင်းဝၼ်းၵိူတ်ႇ လႆႈမႃး 30 ပီတဵမ်ၼႆႉ ၸဝ်ႈၶူးၼႄႇမိင်ႇ တႃႇသဵဝ်ႈၼႆႉ မိူဝ်ႈလဵဝ် ဢဵၵ်ႇဝႆႉယူႇတီႈ ၸၼ်ႉၸွမ်ပုတ်ႉထလႄႈ ပႃႇလိ မိူင်းသီႇႁူဝ်ႇၼႆႉ ၶွပ်ႈၸႂ်လႆႈ ၶႃႈၽႄႈၶဝ်သေ မီးၸႂ်ထႃႇသေဢဝ်လႄႈ လူႇတၢၼ်းမႃး ၶႃႈၽႄႈၶဝ် သွမ်ႈဝၼ်းၼႆႉယူႇၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶၢဝ်းတၢင်းဢၼ် ၸဝ်ႈၶူးၼႄႇမိင်ႇတႃႇႁဝ်း တိုၵ်ႉႁဵၼ်းလဵၵ်ႈပီႇ တီႈၸၼ်ႉၸွမ်ပုတ်ႉထလႄႈ ပႃႇလိၼႆႉၵေႃႈ ႁႂ်ႈလႆႈၶႅမ်ႉလႅပ်ႈသေဢဝ်မဝ်ႇၵႃး ၶၢဝ်းတၢင်းၼႃႈၵၢၼ် သႃႇသၼႃႇ ဢၼ်တေမိူဝ်းႁဵတ်းသၢင်ႈႁၢင်ႈပွင် ပူၵ်းပွင် ပီႈၼွင်ႉတၢင်းလင်ၸိူဝ်းၼၼ်ႉၼႆႉၵေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၼင်ႇၵၼ်တင်းသွင်ပႃႈသွင်ၽၢႆႇၼၼ်ႉၼႆႉ ၶႃႈၽႄႈၶဝ် ဝႆႉၸႂ်မဵတ်ႉတႃႇၼိူဝ် ၸဝ်ႈၶူးၼႄႇမိင်ႇသေဢဝ်လႄႈ သုတ်ႇမုၼ်းယွၼ်းသူးပၼ် ၽဝတု သပ်ႉပမင်ႇၵလံႇ လႄႈ သပ်ႉပိ ၵႃႇထႃႇသေၵမ်းတီႈၶႃႈဢေႃႈ။ Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sotthī bhavantu te. Sabbītiyo vivajjantu, soko rogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Sādhu, sādhu, sādhu.